မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ထီႇဝီႇ RFA ၾၢႆႇတႆးတင်းသဵင်ႈ။ လုင်းၸၢႆးဢၢႆႈပဝ်း ၽွင်းလူင်ၾၢႆႇပႃႇမႆႉလႄႈႁိၼ်ႁႄႈ လူင်ပွင်ၸိုင်ႈမိူင်းတႆး ၸီႉသင်ႇၸဝ်ႈၶွင်ၵမ်ႇပၼီႇၶုတ်းၶမ်း တီႈၼႃးႁၢႆးလူင် ဢိူင်ႇမိူင်းလဵၼ်း ၵိင်ႇၸႄႈဝဵင်းတႃႈလိူဝ်ႇ ၸႄႈဝဵင်းတႃႈၶီႈလဵၵ်းၼၼ်ႉဝႃႈ ႁႂ်ႈၵိုတ်းယိုတ်းလွင်ႈၶုတ်းၶမ်းသေ သၢႆႈတႅၼ်းပၼ် ၵႃႈလိၼ်သူၼ်ႁႆႈၼႃး ၸိူဝ်းလႆႈလူႉသုမ်းယွၼ်ႉၵၢၼ်ၶုတ်းၶမ်း ဝႃႈၼႆၶႃႈဢေႃႈ။ ၽွင်းလူင်လုင်းၸၢႆးဢၢႆႈပဝ်းလၢတ်ႈဝႃႈ ႁႂ်ႈၶွမ်ႇပၼီႇၽဵဝ်ႈပၼ်ၶီႈလိၼ်ၶီႈသၢႆး ဢၼ်ထူမ်ႈၶဝ်ႈၼႂ်းႁႆႈၼႂ်းၼႃး လိၼ်သူၼ်ဢၼ်ဢမ်ႇၸၢင်ႈၽုၵ်ႇသေဢိတ်းၼၼ်ႉ ႁႂ်ႈသၢႆႈတႅၼ်းပၼ် 1 ဢေႇၶႃႇ 660,000 ပျႃး၊ လိၼ်သူၼ်ၸိူဝ်းဢၼ်ဢမ်ႇလူႉလႅဝ်သေတႃႉၵေႃႈ ဢမ်ႇၸၢင်ႈၽုၵ်ႇသွမ်ႈၼၼ်ႉသမ်ႉ ၶိုၼ်းမႄးႁဵတ်းပၼ် တေႃႇပေႃးၽုၵ်ႇသွမ်ႈလႆႈၶိုၼ်း ႁႂ်ႈမိူၼ်ပၵ်းၵဝ်ႇပိူင်ၵဝ်ႇ။ ၶွမ်ႇပၼီႇၸိူဝ်းၶုတ်းၶမ်းယူႇၸိူဝ်းၼၼ်ႉ ႁႂ်ႈၵိုတ်းၵၢၼ်ၶုတ်းၶမ်းၵမ်းလဵဝ်။ ဝၼ်းထီႉ 5 လိူၼ်ဢေႃးၵၢတ်ႉၼႆႉ ၽွင်းလူင်လုင်းၸၢႆးဢၢႆႈပဝ်း ၸဝ်ႈၼႃႈတီႈၶႃႈႁၢပ်ႇၵၢၼ်ၶုၼ် ၵူႈႁွင်ႈၵၢၼ် ၽွင်းတႅၼ်းသၽႃးၶဝ် လႆႈႁူပ်ႉထူပ်းၵၼ်တင်း ၶွမ်ႇပၼီႇၸိူဝ်းၶုတ်းၶမ်း ဢိၵ်ႇၵူၼ်းမိူင်း လႄႈ ၸဝ်ႈႁႆႈၸဝ်ႈၼႃး ပွတ်းၼႃးႁၢႆးလူင် ႁူပ်ႉထူပ်းၵၼ်တီႈႁွင်ႈလုမ်းၵွၼ်းၸႄႈဝဵင်း ဝဵင်းတႃႈၶီႈလဵၵ်း။ ၽွင်းလူင်လၢတ်ႈတီႈပၢင်ႁူပ်ႉထူပ်းၵၼ်ၼၼ်ႉဝႃႈ တင်ႈတႄႇဝၼ်းထီႉ 6 ၸဝ်ႈၼႃႈတီႈၾၢႆႇတႅၵ်ႈၼႃႈလိၼ်ၶဝ် တေလူင်းၵူတ်ႇထတ်းတႅၵ်ႈပၼ် လိၼ်သူၼ်ႁႆႈၼႃး ၸိူဝ်းဢၼ်လႆႈလူႉသုမ်းၵႂႃႇ တေဢဝ်ၶၢဝ်းယၢမ်းတႃႇ 10 ဝၼ်း။ ၼႂ်းဝၼ်းထီႉ 15 ၼႆႉ တေၵူတ်ႇထတ်းႁႂ်ႈယဝ်ႉတူဝ်ႈသေ ၾၢႆႇၵမ်ႇပၼီႇ တေသၢႆႈတႅၼ်းပၼ်ၶိုၼ်းငိုၼ်း ၸဝ်ႈႁႆႈၸဝ်ႈၼႃး ၼႂ်းဝၼ်းၼၼ်ႉၵမ်းလဵဝ် ဝႃႈၼႆ။ ပၢင်ႁူပ်ႉထူပ်းၵၼ်ၼၼ်ႉ ၾၢႆႇၵမ်ႇပၼီႇၶဝ်တႄႉ ၵႄႈတူဝ်တၢင်ႇလၢတ်ႈၼႄဝႃႈ ၸူဝ်ႈၶုတ်းၶမ်းမႃးၼႆႉ လႆႈသူင်ႇၶမ်း ၵမ်ႉၸွႆႈပၼ်တီႈၸိုင်ႈမိူင်း တီႈလူင်ပွင်ၸိုင်ႈ ဢမ်ႇယွမ်း 400 ၸွႆႉယဝ်ႉ။ တႃႇၼႃႈၵူၼ်းမိူင်းၼႂ်းပိုၼ်ႉတီႈသမ်ႉ လႆႈၸႂ်ႉငိုၼ်းႁဵင်သႅၼ်ပၢႆ ၸွႆႈထႅမ်ၾႆးၾႃႉ ၵၢႆႇၶူဝ်မႄးတၢင်း ႁဵတ်းလွင်ႈႁုၼ်ႈမုၼ်းၶိုၼ်ႈယႂ်ႇၼႂ်းပိုၼ်ႉတီႈၼႆ ၸၢႆးၶမ်းၼွႆႉ ၵေႃႉၵႂႃႇၶဝ်ႈႁူမ်ႈပၢင်ႁူပ်ႉထူပ်းၼၼ်ႉ ၶိုၼ်းမႃးမွၵ်ႇလၢတ်ႈၼႄ။ တီႈသၼ်လွႆၶမ်း ထုင်ႉၼႃးႁၢႆးလူင် ဢိူင်ႇမိူင်းလဵၼ်း ဢၼ်မီးၾၢႆႇႁွင်ႇဝဵင်းတႃႈၶီႈလဵၵ်းၼၼ်ႉ မီးၶွမ်ႇပၼီႇၸၢႆးတိပ်ႉ လွႆၶမ်းလူင် ၸၢႆးမွၼ်းၶမ်း KML လႄႈ ၶွမ်ႇပၼီႇလၢႆလၢႆဢၼ် ႁူမ်ႈၵၼ်မီးမွၵ်ႈ 10 ဢၼ် ႁူမ်ႈမိုဝ်းၵၼ်တင်းၸုမ်းယိပ်းၵွင်ႈၵၢင်ႇၼႂ်းပိုၼ်ႉတီႈသေ ၶုတ်းၶမ်းယႃႉပႃႇမႆႉယူႇ ဝႃႈၼႆ။ ၼႂ်းၼၼ်ႉ ဢၼ်ၽွင်းလူင်လုင်းၸၢႆးပဝ်း လႆႈၸႂ်ႉၵိုတ်းယိုတ်းလွင်ႈၶုတ်းၶမ်းၵမ်းလဵဝ်တႄႉၵေႃႈ ပဵၼ်ၶွမ်ႇပၼီႇၸၢႆးသႆႉပျူဝ်းယေး ၶွမ်ႇပၼီႇလွႆၶမ်းလူင် လႄႈ ၶွမ်ႇပၼီႇၸၢႆးတိပ်ႉ။ ဝၼ်းထီႉ 8 သမ်ႉ လုင်းၸၢႆးပဝ်း လႄႈ ၸုမ်းၸိူဝ်း ဢွၼ်ၵၼ်လူင်းပိုၼ်ႉတီႈ ၵႂႃႇတၢင်းၼႃးႁၢႆးလူင် တႃႇၵူတ်ႇထတ်းတူၺ်းလွင်ႈၶုတ်းၶမ်း လႄႈ လိၼ်သူၼ်ႁႆႈၼႃး သဵၼ်ႈတၢင်းသၢႆတၢင်းၸိူဝ်းလူႉၵွႆ။ ၵူၺ်းၵႃႈ ၵႂႃႇႁူပ်ႉၺႃးသဵၼ်ႈတၢင်းလူႉၵွႆ ယွၼ်ႉၵၢၼ်ၶုတ်းၶမ်း ဢမ်ႇၸၢင်ႈသိုပ်ႇၵႂႃႇထိုင်တီႈၶုတ်းၶမ်းလႄႈ လႆႈဝၢႆႇပွၵ်ႈၶိုၼ်း ဝဵင်းတႃႈၶီႈလဵၵ်း ယၢမ်းဝၢႆးဝၼ်း ဝႃႈၼႆ။ ယွၼ်ႉပိူဝ်ႈၵၢၼ်ၶုတ်းၶမ်း လႄႈ ၶီႈလိၼ်ၶီႈသၢႆး လႆလူင်းၸွမ်းၼမ်ႉလွႆ လႆၶဝ်ႈၼႂ်းၼႃး ၼႂ်းမႄႈၼမ်ႉ ၼႂ်းဝၢၼ်ႈ တူင်ႈၼႃး ၼႂ်းဝၢၼ်ႈၼႃးႁၢႆးလူင် လူႉသုမ်းႁိမ်းၸမ် 200 ဢေႇၵႃႇ။ မိူဝ်ႈႁၢင်လိူၼ်ၸူႇလၢႆႇၼၼ်ႉၵေႃႈ ၸုမ်းၸဝ်ႈႁႆႈၸဝ်ႈၼႃး ၼႃးႁၢႆးလူင် ၶိုၼ်ႈတူၼ်ႈတီး ႁူပ်ႉထူပ်းၵၼ်တင်းၸုမ်းသိုဝ်ႇၶၢဝ်ႇမီႇတီႇယႃႇသေ သပ်းၸႅင်ႈၶၢဝ်ႇၼႄပိူင်ပဵၼ် ဢၼ်ၸဝ်ႈႁႆႈၸဝ်ႈၼႃးလႆႈႁူပ်ႉထူပ်း လႆႈယိုၼ်ႈလိၵ်ႈထိုင်လူင်ပွင်ၸိုင်ႈမိူင်းတႆး တႃႇပၼ်ႁႅင်းဢီး ၶွမ်ႇပၼီႇၶုတ်းၶမ်း ႁႂ်ႈၵိုတ်းယိုတ်းၵၢၼ်ၶုတ်းၶမ်း ႁႂ်ႈမူၼ်ႉမႄးပၼ်ၶိုၼ်းလိၼ်သူၼ်ႁႆႈၼႃး ၸဵမ်ၸိူဝ်းၼႆႉ။ မိူဝ်ႈၼၼ်ႉၵေႃႈ မီးတိုဝ်ႉတၢင်းလႆႈႁူပ်ႉထူပ်းၵၼ်တင်းလုင်းၸၢႆးပဝ်း ၽွင်းလူင်ၾၢႆႇႁိၼ်ႁႄႈလႄႈပႃႇမႆႉ လူင်ပွင်ၸိုင်ႈမိူင်းတႆး ပဵၼ်ပွၵ်ႈႁႅၵ်ႈဢွၼ်တၢင်းသုတ်းသေ သပ်းလႅင်းၼႄလွင်ႈတၢင်းယၢပ်ႇၽိုတ်ႇၵူၼ်းမိူင်း လႄႈ ၶွမ်ႇပၼီႇၶုတ်းၶမ်း ၸိူဝ်းပူၼ်ႉပႅၼ်သုၼ်ႇလႆႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈဢေႃႈ။